ႁွတ်ႈထိုင်မႃးဝၼ်းထူၼ်ႈ 10 တီႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ပိူင်သႂ်မႃးဝႃႈလႆႈယူႇ 2569 ဝႃႇ။ လၵ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1387 ၶု၊ ႁေမၼ်ႇတႃႇဢုတု ၶၢဝ်းမႆႈ၊ လိူၼ်ႁႃႈလွင်ႈမႃးဝႃႈလႆႈယူႇ 9 ၶမ်ႈ၊ ပီၶရိတ်ႉဝၼ်းထီႉ 10 လိူၼ်ဢေႇပရႄႇ ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇၸေႃႇၵတ်ႉထု ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉ ၼႆႉၵေႃႈ မႃးၶၢဝ်းယၢမ်း တီႈဢၼ်ႁဝ်းတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶၢဝ်းယၢမ်းမိူဝ်ႈပၢႆးၶိုၼ်ႈ 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် သၢင်ႈတိုဝ်းၵမ်တြႃးၵႂႃႇ ၵေႃႈတေလႆႈမႃးသပ်းလႅင်း လၢႆးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ။ ဢၼ်ၼႆႉ ႁဝ်းပေႃးတေဝႆႉဝၢင်းတူဝ်ဝၢင်းၸႂ်လႆႈၼႆႉ ႁဝ်းပေႃးတေႁတ်းၸုၼ်ႉၽႃႈဝၢင်း တီႈဢၼ်ႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉမႃးၼၼ်ႉ ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈႁူယၢမ်းပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃယၢမ်းပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ လႆႈသေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်းယင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းလီလူမ်းၶီႈသႂ်ႇၶဝ်ႈဢွၼ်တၢင်း တူၺ်းသႂ်ႇၶဝ်ႈယၢဝ်းယၢဝ်း တူၺ်းသႂ်ႇယၢဝ်းယၢဝ်း တူၺ်းသႂ်ႇၶဝ်ႈလိုၵ်ႉလိုၵ်ႉ တူၺ်းသႂ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇလႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း ဢမ်ႇၸႂ်ႈ။ ႁဝ်းမီးၺၢၼ်ႇ ၺၢၼ်ႇတၢင်းႁၼ်မၢၼ်ႇမႅၼ်ႈ ၺၢၼ်ႇတၢင်းဝူၼ်ႉမၢၼ်ႇမႅၼ်ႈ ႁၼ်သၽႃႇဝ တီႈဢၼ်မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ႁၼ်တီႈဢၼ်တႄႉ တီႈမၼ်းမီးတႄႉပဵၼ်တႄႉ ဝႃႈႁႃ ႁၼ် ႁႂ်ႈမၼ်းႁၼ်သဵတ်ႈၸႃႇတြႃး တီႈမၼ်းမီးတႄႉ ၼၼ်ႉလႄႈ ႁၼ်သၽႃႇဝ တီႈဢၼ်ၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ၸင်ႇဝႃႈ ဢၼ်ႁၼ်ငၢႆႈလိူဝ်ပိူၼ်ႈၼၼ်ႉ တီႈဢၼ်လူမ်းထူၺ်ႈသႂ်ၼၼ်ႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ပေႃးမိူဝ်ႈလႂ်လႄႈ မၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ။ ၵွပ်ႈၼၼ်လႄႈ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ တီႈတႄႉမၼ်းၼႆႉၵေႃႈ ႁႂ်ႈႁဝ်းဢွၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသိုဝ်ႈတေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း၊ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ ပဵၼ်ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတ။ သွင်မႃးၼႆႉ ယူႇယူႇၸႂ်ပူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉၼႆႉၵေႃႈ ႁူႉဢၼ်တၼ်းၸွမ်း ၸႂ်တီႈမၼ်းပဵၼ် ၼင်ႇဝူၼ်ႉတၢင်းလင်ၼႆႉၵေႃႈ ႁူႉဢၼ်တၼ်းၸွမ်းဝႃႈ မၼ်းတိုၵ်ႉဝူၼ်ႉတၢင်းလင်ယူႇ။ ၼၼ်ႉဝူၼ်ႉတၢင်းၼႃႈၼႆႉၵေႃႈ ႁူႉဢၼ်တၼ်းၸွမ်း မၼ်းတိုၵ်ႉဝူၼ်ႉတၢင်းၼႃႈယူႇ။ ၼၼ်ႉၵေႃႈ မၼ်းဝူၼ်ႉယူႇ ဢမ်ႇႁၼ်တႄႉ၊ ဢၼ်မၼ်းႁၼ်ယူႇ မၼ်းသမ်ႉဝူၼ်ႉ။ ၸိူင်ႉၼႆၵေႃႈ ႁူႉဢၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ။ ၵွပ်ႈၼၼ် တၢင်းလင်ပူၼ်ႉမႃးၼႆႉၼႆႉ မၼ်းၵေႃႈသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းႁဵတ်းသင်ယဝ်ႉၵေႃႈ မၼ်းယဝ်ႉၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ၊ မၼ်းၸၢင်ႈဢဝ်ၶိုၼ်း ပွၵ်ႈၶိုၼ်းမႃးမိူၼ်ၵဝ်ႇ။ ၵွပ်ႈၼၼ်လႄႈ ၼင်ႇႁိုဝ်လႄႈ တၢင်းၼႃႈၼၼ်ႉၼႆႉ ႁဝ်းတေဢမ်ႇႁဵတ်းထႅင်ႈ တေဢမ်ႇဝူၼ်ႉၽိတ်းလၢတ်ႈၽိတ်းႁဵတ်းၽိတ်းထႅင်ႈၼၼ်ႉၼႆႉၵေႃႈ ႁဝ်းလူဝ်ႇၶတ်းၸႂ် ၼႂ်းပတ်ႉၸုပၼ်ႇၽွင်းယၢမ်းမိူဝ်ႈလဵဝ်။ တၢင်းလင်ၵေႃႈယဝ်ႉၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈယဝ်ႉၼႆလႄႈ ၵွပ်ႈၼၼ် တၢင်းၼႃႈၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းဝႆႉ ဝႃႈတေပဵၼ်သင်မႃး ဝၼ်းၽုၵ်ႈဝၼ်းႁိုဝ်း ဝူင်ႈၼႃႈလိူၼ်ၼႃႈ ပီၼႃႈၸၢတ်ႈၼႃႈၼၼ်ႉ တႄႇဝႃႈ ပတ်ႉၸုပၼ်ႇၼႆႉ မႄႈလွၼ်ႉတွၼ်းၵႄႇလိူဝ်ပိူၼ်ႈ ႁဝ်းႁဵတ်းသင်ဝႆႉ ၼႂ်းၽဝပတ်ႉၸုပၼ်ႇၼၼ်ႉၼႆႉၵေႃႈ ဢၵျူဝ်းၽွၼ်း ၽၢႆႇၽွၼ်းလီၼၼ်ႉၵေႃႈ မၼ်းတေပၼ်မိူဝ်းၼႃႈမႃးၼႆႉ။ ၵေႃႈလႆႈႁၼ်ယူႇ သမ်ႉဝူၼ်ႉ ဝူၼ်ႉယူႇ ဢမ်ႇႁၼ်ၼႆၵေႃႈ မိူၼ်ပိူင် မိူၼ်ၼင်ႇၵူၼ်းတႃမွတ်ႇတႃတၼ်ၼႆႉ မိူၼ်ၼင်ႇၵူၼ်းဢႃႉၵူၼ်းငိူဝ်ႈၼႆႉ ဝႃႈႁၼ်ယူႇ ဢမ်ႇဝူၼ်ႉ ဝူၼ်ႉယူႇ ဢမ်ႇႁၼ်ၵေႃႈ ၵွပ်ႈၼၼ် ႁဝ်းမႃးၼင်ႈလပ်းတႃႁႃၼႆႉၵေႃႈ ပိူဝ်ႈလူဝ်ႇႁၼ်၊ ပေႃးႁၼ်ယဝ်ႉလူဝ်ႇႁူႉ၊ ႁူႉယဝ်ႉၼႆၵေႃႈ လူဝ်ႇလႆႈယွမ်းႁပ်ႉ၊ ႁူႉဢၼ်ဝႃႈၼၼ်ႉ ႁူႉဢၼ်တႄႉ။ ႁႃဢၼ်တႄႉ ႁၼ်ဢၼ်တႄႉ ႁူႉဢၼ်တႄႉ ယွမ်းႁပ်ႉလႆႈဢၼ်တႄႉ ယဝ်ႉၵေႃႈ ပွႆႇဝၢင်းႁႂ်ႈလႆႈ။ ပေႃးႁႃဢၼ်ဢမ်ႇတႄႉ ႁၼ်ဢၼ်ဢမ်ႇတႄႉ လႆႈဢၼ်ဢမ်ႇတႄႉ ယဝ်ႉၵေႃႈ မၼ်းပဵၼ်တႄႉ ႁႃပိင်းၺၢပ်ႈ ႁၼ်ပိင်းၺၢပ်ႈ လႆႈပိင်းၺၢပ်ႈ လႆႈၵိူတ်ႇတၢႆၼႃႇ။ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ။ ပေႃးပဵၼ်ပရမတ်ႉယဝ်ႉ ဢမ်ႇၵိူတ်ႇတၢႆ။ တႄႉဝႃႈ ႁဝ်းလူဝ်ႇႁႃဢၼ်တႄႉ တီႈမၼ်းပဵၼ်ယူႇ မီးယူႇ ၸႂ်ႁဝ်းပဵၼ်ႁိုဝ်ၵေႃႈ ႁဝ်းတေၵႂႃႇဝၢင်းၶပ်ႉလႄႈ ႁဝ်းတေၵႂႃႇၸီႉသင်ႇမၼ်းၼႃႇ။ ဢၼ်ၸႂ်ႁဝ်းၶႂ်ႈပဵၼ် မၼ်းပဵၼ်လႆႈ မၼ်းပဵၼ်လႆႈၼႆၵေႃႈ ႁဝ်းတေလႆႈယွမ်းႁပ်ႉဝႃႈ မၼ်းပဵၼ်လႆႈ မၼ်းမီးႁိုဝ်ပဵၼ်ႁိုဝ်ၼႆၵေႃႈ ႁဝ်းၵေႃႈလူဝ်ႇယွမ်းႁပ်ႉသၽႃႇဝပိူင်တႄႉ။ ၸင်ႇဝႃႈ ထမ်းတြႃးၼႆႉ မၼ်းလူဝ်ႇႁၼ်ဢၼ်တႄႉ တီႈမၼ်းပဵၼ်ယူႇ မၼ်းဢမ်ႇၸႂ်ႈဢၼ်လႅၼ်ၼႆႉ ဢၼ်မၼ်းမီးသမ်ႉ ႁႂ်ႈမၼ်းမီးမႃးၸိူင်ႉၼႆ၊ ဢၼ်မၼ်းပဵၼ်လႆႈသမ်ႉ ႁႂ်ႈမၼ်းပဵၼ်လႆႈၸိူင်ႉၼႆ။ ဢၼ်ၼႆႉ မၼ်းပွင်ႇဝႃႈ မၼ်းလၢမ်းႁဵတ်း လၢမ်းဝူၼ်ႉ ၸိူင်ႉၼႆ မၼ်းဢမ်ႇၸႂ်ႈဢၼ်တႄႉၼႃႇ။ ၸင်ႇဝႃႈ မၼ်းပဵၼ်ဢၼ်တႄႉ တီႈမၼ်းမီးယူႇမိူဝ်ႈလဵဝ်ၼႆႉ မၼ်းပေႃႇတီႈလႂ် ပဵၼ်တီႈလႂ် မီးတီႈလႂ် ၸဵပ်းတီႈလႂ် လႄႈသင် ၸႂ်ႁဝ်းသမ်ႉပဵၼ်ႁိုဝ် မီးႁိုဝ် ပဵၼ်ႁိုဝ်ၼၼ်ႉၼႆၵေႃႈ ႁဝ်းလူဝ်ႇႁူႉ တၢမ်သၽႃႇဝပိူင်တႄႉ ဢၼ်လႂ်လီ ဢၼ်လႂ်ထုၵ်ႇ ဢၼ်လႂ်ၽိတ်း ဢၼ်လႂ်လီဝူၼ်ႉ လီဝူၼ်ႉ ဢၼ်လႂ်လီဢဝ် လီဢဝ်ၼႆႉ ႁဝ်းၵေႃႈလူဝ်ႇႁူႉၸွမ်းသၽႃႇဝပိူင်တႄႉ။ ၼႆႉပိူၼ်ႈႁွင်ႉဝႃႈ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ ႁႃဢၼ်ၵႅၵ်ႉ ႁၼ်ဢၼ်ၵႅၵ်ႉ လႆႈဢၼ်ၵႅၵ်ႉ ပဵၼ်ဢၼ်ၵႅၵ်ႉ ပိူၼ်ႈႁွင်ႉ ႁႃၼိမိတ်ႈ ႁၼ်ၼိမိတ်ႈ လႆႈၼိမိတ်ႈ ပဵၼ်ၼိမိတ်ႈ ပဵၼ်ယဝ်ႉၵေႃႈ လူႉၶိုၼ်းၼႆႉ။ ပေႃးႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ လႆႈယဝ်ႉၵေႃႈ ဢမ်ႇလၢႆႈၶၢႆႉ မၼ်းလူႉ။ ၵွပ်ႈၼၼ်လႄႈ ႁဝ်းသမ်ႉၶိုၼ်းမႃးၶူၼ်ႉႁႃ ၼႂ်းတူဝ်ၼႂ်းၸႂ် တီႈမၼ်းတိတ်းၸပ်းၵပ်းႁဝ်း တီႈႁဝ်းလႆႈထူပ်းလႆႈၺႃး လႆႈႁပ်ႉႁူႉ လွင်ႈပဵၼ်မႃးၼၼ်ႉ တီႈမၼ်းပဵၼ်ႁိုဝ်မီးႁိုဝ် တီႈၵိူတ်ႇၶိုၼ်ႈ တီႈၼႂ်းမၢၵ်ႇလမ်းႁူဝ်ၸႂ်ႁဝ်း တီႈၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼၼ်ႉၼႆႉၵေႃႈ ယွမ်းႁပ်ႉသၽႃႇဝပိူင်တႄႉမၼ်းၵေႃႈ ယဝ်ႉဝႆႉၼႃႇ။ ယုမ်ႇယမ်ဝႃႈ တီႈမၼ်းပဵၼ်ယူႇမီးယူႇၼၼ်ႉ တီႈႁဝ်းယိုတ်းယပ်းၵပ်းမၼ်းဝႆႉ ယုမ်ႇဝႃႈမီးတူဝ်မီးၸႂ်ၼႆႉ တီႈတႄႉမၼ်းၼႆႉ မၼ်းမီးတႄႉလူးၼႆ တူဝ်ဝႃႈၼႆႉ ၸႂ်ၼႆႉၵေႃႈ မီးတႄႉလူးၼႆ ဢမ်ႇၸႂ်ႈၶွင်ႁဝ်းတႄႉလူးၼႆ တီႈတႄႉၵေႃႈ ႁဝ်းလူဝ်ႇယွမ်းႁပ်ႉဢၼ်ၼႆႉလႆႈၵွႆးၼႃႇ။ ၵူၺ်းဝႃႈ မိူဝ်ႈဢၼ်ၶၢဝ်းတၢင်း တီႈဢၼ်ႁဝ်းယွမ်းႁပ်ႉလႆႈၼၼ်ႉၼႆႉၵေႃႈ ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေႁႂ်ႈမၼ်းလူႉ ဝီႇရိယပႃႇရမီႇ လွင်ႈတၢင်းၶတ်းၸႂ်ၵျူဝ်းၸႃးႁဝ်းၼၼ်ႉၵေႃႈ ယႃႇပေႁႂ်ႈမၼ်းယွၼ်ႇယၢၼ်း လွင်ႈတၢင်းၶတ်းၸႂ်။ ဢထိထၢၼ်ႇႁဝ်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ လုမ်းလုမ်းၼႆႉၼႆႉၵေႃႈ ယႃႇပေႁႂ်ႈမၼ်းလူႉ။ သဵတ်ႈၸႃႇႁဝ်း တီႈဢၼ်ႁဝ်းလႆႈလူႇ ၽြႃး တြႃး သင်ႇၶႃႇၵႂႃႇယဝ်ႉၼႆၵေႃႈ ႁဝ်းၵေႃႈ ယႃႇပေႁႂ်ႈသဵတ်ႈၸႃႇႁဝ်းလူႉ။ ႁဝ်းမီးလွင်ႈတၢင်း ၼဵၵ်ႉၶမပႃႇရမီႇ မီးလွင်ႈတၢင်း ၶၼ်ႇတီႇပႃႇရမီႇ မီးလွင်ႈတၢင်း ဝီႇရိယပႃႇရမီႇ မီးလွင်ႈတၢင်း ဢထိထႃႇၼပႃႇရမီႇ မီးလွင်ႈတၢင်း သဵတ်ႈၸႃႇပႃႇရမီႇ။ ပေႃးႁဝ်းမီးၸိူင်ႉၼၼ်ယဝ်ႉၼႆၸိုင် လွင်ႈသၽႃႇဝ တီႈဢၼ်ႁဝ်းႁၼ်တႄႉ ပဵၼ်တႄႉ မီးတႄႉၼႆႉ မၼ်းတေႁဵတ်းၵၢၼ်ၵႂႃႇလႆႈ မၼ်းတေႁဵတ်းၵၢၼ်မၼ်းၵႂႃႇတိၵ်းတိၵ်း တေႃႇထိုင်မၼ်းပေႃးႁဵတ်းၵၢၼ် ထိုင်တီႈၵိလေႇသႃႇၼၼ်ႉ ဢွၵ်ႇၽုတ်းပေႃႇမႃးယဝ်ႉၼႆၵေႃႈ ႁဝ်းၵေႃႈဝၢင်းလႆႈ ဝၢင်းလႆႈၼႆၵေႃႈ မၼ်းၸင်ႇတေဝႃႈ ဢမ်ႇမျၢတ်ႈၵေႃႈ ႁဝ်းဢမ်ႇသုမ်း။ ပေႃးႁဝ်းႁဵတ်းလႆႈၵႂႃႇတိၵ်းတိၵ်းၵေႃႈ ပဵၼ်ၼမ်ႉမျၢတ်ႈ။ မိူၼ်ၼင်ႇႁဝ်းသိုပ်ႇၶၢဝ်းတၢင်းၵႂႃႇတိၵ်းတိၵ်းၼႆၵေႃႈ မၼ်းတေႁွတ်ႈဢႃႈ မၼ်းတေထိုင်ဝၼ်းၼိုင်ႈဢႃႈ။ ဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၵေႃႈဝူင်ႈ လိူၼ်ၵေႃႈလိူၼ် ပီၵေႃႈပီၼိုင်ႈဢႃႈ။ ပေႃးႁဝ်းၵႆႉႁဵတ်းယူႇ ၵူႈဝၼ်း ၵူႈဝၼ်း ဢမ်ႇလူင်ဢမ်ႇလိုမ်း ႁဝ်းႁဵတ်းယူႇတိၵ်းတိၵ်းၼႆၸိုင် မၼ်းၵႂႃႇတၢင်းလႂ်ၼင်ႇၵဝ်ႇ။ ယင်းၵေႃႈ ပေႃးႁဝ်းႁဵတ်းယူႇ ႁဝ်းၸၢင်ႈတိုဝ်းၵမ်ယူႇ မၢင်ပွၵ်ႈၵေႃႈ မၼ်းတေလႆႈၸႂ်ႉၶၢဝ်းယၢမ်းၼႆႉ။ ပေႃးႁတ်းႁၢၼ်တႄႉၼႆၵေႃႈ မၼ်းဢမ်ႇလူဝ်ႇၸႂ်ႉ ဢမ်ႇလူဝ်ႇမွင်းႁႂ်ႈထိုင်မိူဝ်ႈၽုၵ်ႈမိူဝ်ႈႁိုဝ်း ဢမ်ႇလူဝ်ႇမွင်းႁႂ်ႈမၼ်းထိုင်လိူၼ်ၼႃႈ ဝူင်ႈၼႃႈ ပီၼႃႈယဝ်ႉ။ ႁဵတ်းမိူဝ်ႈလႂ်ၵေႃႈ ယုမ်ႇဝႃႈမၼ်းတေလႆႈမိူဝ်ႈၼၼ်ႉၵမ်းလဵဝ်။ ယင်းၵေႃႈ မၼ်းယူႇၸမ်ၸမ်ႁဝ်းၵူၺ်းၼင်ႇၵဝ်ႇ။ ပေႃးႁဝ်းႁဵတ်းတႄႉၵေႃႈ မၼ်းၵေႃႈ မၼ်းတၢင်ႇၼိုင်ႈလႆႈ ၵေႃႈၵႃႈလႆႈၵွႆပႅတ်ႈၼင်ႇၵဝ်ႇ။ ၵွပ်ႈၼၼ်လႄႈ ဢၼ်ႁဝ်းထုၵ်ႇလီႁႃဢၼ်တႄႉ ဢၼ်ႁဝ်းလၢတ်ႈမႃးၼႆႉၵေႃႈ မၼ်းပဵၼ်သဵတ်ႈၸႃႇ မၼ်းပဵၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ တီႈမၼ်းၵိူတ်ႇၶိုၼ်ႈ တီႈဢၼ်ႁဝ်းလႆႈထူပ်းလႆႈၺႃးယူႇ လွင်ႈတူဝ်လႄႈသင် လွင်ႈၸႂ်လႄႈသင် လွင်ႈဝေႇတၼႃႇၼၼ်ႉၵေႃႈ မိူၼ်ၼၼ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၶူဝ်ၶူဝ် မီးၵႃႈသုၶၵူၺ်း။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶၶၢၼ်ၸႂ် ဢမ်ႇပျေႃႇမူၼ်ႈသိူဝ်း ဢမ်ႇပျေႃႇဢမ်ႇမူၼ်ႈဢမ်ႇသိူဝ်း ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼႆႉမၼ်းပဵၼ်ထမ်ႇမတႃႇ ႁဝ်းၵေႃႈႁူႉတၢမ်ထမ်ႇမတႃႇၵူၺ်းၼင်ႇၵဝ်ႇ တြႃးဢၼ်ဝႃႈၼၼ်ႉ ႁူႉဝႃႈ ဢေႃႈ ပေႃးထမ်ႇမတႃႇၶွင်ၵူၼ်းၼၼ်ႉဝႃႈၼႆႉ မၼ်းၸိူၵ်ႈႁႃမူၼ်ႈ ႁႃပျေႃႇ ႁႃသိူဝ်း။ ထၢင်ႇဝႃႈ ဢၼ်ပျေႃႇမူၼ်ႈသိူဝ်းၼႆႉ မၼ်းပဵၼ်ၶွင်လီ ၶွင်မျၢတ်ႈ ၶွင်ထွတ်ႈ ၶွင်ပျေႃႇႁဝ်း တီႈတႄႉ မိူဝ်ႈဢၼ်မၼ်းတေပျေႃႇတေသိူဝ်းၼၼ်ႉ ႁဝ်းပေႃးလႆႈတုၵ်ႉၶယွၼ်ႉမၼ်းၵေႃႈ ဢမ်ႇႁူႉ။ ထၢင်ႇဝႃႈလႆႈမႃးပဵၼ်မႃး ဢၼ်တူဝ်ၸဝ်ႈၵဝ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ထၢင်ႇဝႃႈဢိမ်ႇႁႃႉ ဢမ်ႇဢိမ်ႇ၊ တိူၵ်ႈႁႃႉ ဢမ်ႇတိူၵ်ႈ၊ ပေႃးႁႃႉ ဢမ်ႇပေႃး၊ သမ်ႉၶိုင်ပွင်ၵၢၼ်တႃႇတေႁဵတ်းထႅင်ႈ ႁႃထႅင်ႈ သွၵ်ႈႁႃမၼ်းထႅင်ႈ လႅၼ်ႈႁႃဢဝ်မၼ်းထႅင်ႈ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းပဵၼ်ၼၼ်။ တုၵ်ႉၶၼႆႉ ထၢင်ႇဝႃႈတူဝ်ၸဝ်ႈၵဝ်ႇပၢႆႈပူၼ်ႉလႆႈ ၵူၺ်းၵႃႈ ယူႇတီႈလႂ်ၵေႃႈ တုၵ်ႉၶတီႈၼၼ်ႈၼႃႇ။ ႁဝ်းဝႃႈပိူင်တႅၵ်ႈမၼ်း မိူၼ်ႁဝ်းယူႇဝၢၼ်ႈႁဝ်းမိူင်းႁဝ်း ၵေႃႈပိူဝ်ႈလၢႆၸိူဝ်ႉလၢႆလွင်ႈ လၢႆသမ်ႇလၢႆပိူင်ၼၼ်ႉ မၼ်းမီးၼမ်ၼႃႇၼၼ်ႉလႄႈ ဢမ်ႇၸၢင်ႈယူႇလႆႈ။ ၵေႃႈယူႇဝၢၼ်ႈပိူၼ်ႈမိူင်းပိူၼ်ႈ ယုမ်ႇဝႃႈၵႂႃႇပျေႃႇယူႇၼႂ်းဝၢၼ်ႈပိူၼ်ႈမိူင်းပိူၼ်ႈတႄႉၵေႃႈ သၢမ်းသႃႇယူႇၼႆ။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်တူၺ်း ႁဝ်းၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ၵႂႃႇႁဵတ်းၵၢၼ်ႁဵတ်းငၢၼ်းသင် ဢၼ်လႂ်ၵေႃႈလႆႈၶၢတ်ႈ ဢၼ်လႂ်ၵေႃႈလႆႈသိုဝ်ႉ ဢၼ်လႂ်ၵေႃႈလႆႈပုၵ်ႇလႆႈသွမ်ႈႁင်းၵူၺ်းၼၼ်ႉၼႃႇ။ ၵႃႈႁွင်ႈၵေႃႈလူဝ်ႇပၼ်၊ ၵႃႈၼမ်ႉၵႃႈၾႆးၵေႃႈလူဝ်ႇပၼ်၊ ၵႃႈၵိၼ်ၵႃႈဝႃႈၵေႃႈလူဝ်ႇၸၢႆႇ ၸိူင်ႉၼႆ၊ ၵႃႈႁွင်ႈၵႃႈသင်ၵေႃႈလူဝ်ႇၶၢတ်ႈ ၸိူင်ႉၼႆ၊ ဢၼ်လႂ်ၵေႃႈပဵၼ်ငိုၼ်းပဵၼ်ၶမ်းမူတ်း။ ထိုင်တီႈလိူၼ်မႃးယဝ်ႉၵေႃႈ ဢမ်ႇမီးသင်လိူဝ်တႄႉ။ မၼ်းပျေႃႇသေတႃႉၼႆၵေႃႈ မၼ်းၵေႃႈသမ်ႉလူဝ်ႇလႆႈႁဵတ်းၵၢၼ်။ မၼ်းမီးသိုၵ်းမီးသိူဝ်ၼႆၵေႃႈ လွင်ႈၵၢၼ်လွင်ႈငၢၼ်း လွင်ႈၸႂ်ႉလွင်ႈၸၢႆႇ ဢၼ်လႂ်ၵေႃႈပဵၼ်ငိုၼ်း ႁဝ်းလူဝ်ႇလႆႈသိုဝ်ႉသဵင်ႈသဵင်ႈၼႆ။ ပေႃးဝႃႈ ပေႃးႁဝ်းယူႇဝၢၼ်ႈႁဝ်းမိူင်းႁဝ်းတႄႉ ႁဝ်းဢမ်ႇလႆႈၶၢတ်ႈတီႈ မၢင်မဵဝ်းမၢင်ၸိူဝ်ႉၼႆႉ ႁဝ်းပုၵ်ႇသွမ်ႈဢဝ်ၵိၼ်လႆႈၼႆႉ ၶဝ်ႈၵေႃႈႁဝ်းႁဵတ်းလႆႈၼႆႉ တႄႉတေဝႃႈမၼ်း ယူႇဝၢၼ်ႈပိူၼ်ႈမိူင်းပိူၼ်ႈ ဢၼ်လႂ်ၵေႃႈလႆႈသိုဝ်ႉမူတ်းၼႃႇ။ မၼ်းပျေႃႇၸိူဝ်းၼိုင်ႈ သမ်ႉတုၵ်ႉၶၸိူဝ်းၼိုင်ႈၼႃႇ။ ယူႇမိူင်းႁဝ်း သမ်ႉပျေႃႇမဵဝ်းၼိုင်ႈ သမ်ႉတုၵ်ႉၶမဵဝ်းၼိုင်ႈၼႆႉ မၼ်းပဵၼ်ၸိူင်ႉၼၼ်။ တီႈလႂ်လႄႈ မၼ်းပျေႃႇမူၼ်ႈသိူဝ်းသႃႇၸႂ်လႄႈ မီးလွင်ႈတၢင်းႁွၼ်ႉတၢင်းမႆႈၼႆႉ မၼ်းမီးၵႂႃႇတၢင်းလႂ် သွၵ်ႈတၢင်းလႂ် ယူႇတီႈလႂ်ၵေႃႈ တုၵ်ႉၶဢၼ်ဝႃႈတႄႉ ဢၼ်တေပူၼ်ႉၼႆႉ မၼ်းပူၼ်ႉလႆႈၼၼ်ႉၼႃႇ ပွင်ႇဝႃႈ မၼ်းၶၢႆႉတီႈမၼ်းၼႆလႄႈ မၼ်းလီပိူင်ၼိုင်ႈၵေႃႈ မၼ်းသမ်ႉႁၢႆႉပိူင်ၼိုင်ႈ၊ ႁၢႆႉပိူင်ၼိုင်ႈၵေႃႈ သမ်ႉလီပိူင်ၼိုင်ႈ ၵႃႈၼၼ်ႉၵေႃႈ ၼင်ႇၵဝ်ႇ။ ၼႂ်းလေႃးၵၼႆႉ မၼ်းပဵၼ်ၸိူင်ႉၼႆ။ ၸင်ႇဝႃႈ ပေႃးႁဝ်းမႃးဝူၼ်ႉထတ်းသၢင် ဢဝ်ၺၢၼ်ႇပိင်ႇၺႃႇလႄႈ သွၵ်ႈႁႃတူၺ်း သၽႃႇဝပိူင်တႄႉ ၼင်ႇႁိုဝ်လႄႈ ပေႃးတေယူႇၸွမ်းမၼ်းလႆႈ။ ၼႂ်းလေႃးၵထမ်ႇ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ၼင်ႇႁိုဝ်လႄႈ ပေႃးတေဢမ်ႇတုမ်ႉတိူဝ်ႉၸႂ်ၼႃႇ ႁၢဝ်ႈႁႅင်းၼႃႇၼၼ်ႉ တေလႆႈႁဵတ်းၸိူင်ႉႁိုဝ် တေမီးဢၼ်လႂ်လႄႈ တေပဵၼ်ယႃႈ တေယႃႈၸႂ်ႁဝ်းလႆႈၼၼ်ႉ တေယႃႈတူဝ်ယႃႈၸႂ်ႁဝ်းလႆႈၼၼ်ႉၼႆႉၵေႃႈ လိူဝ်သေယႃႈဢမတ လိူဝ်သေ ယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇမီးယူႇ။ ၵေႃႈ တုၵ်ႉၶမၼ်းၶႂ်ႈပဵၼ်ၸိူင်ႉႁိုဝ်ၵေႃႈယဝ်ႉ ယႃႇပေၵိုင်ႉၵၢင်ႉၵူဝ်တိူဝ်း မၼ်းတေတုၵ်ႉၶ တင်းမိူဝ်ႈတင်းဝၼ်း တင်းဝူင်ႈတင်းလိူၼ်တင်းပီၵေႃႈဢမ်ႇၸႂ်ႈ။ ပေႃးယဝ်ႉမၼ်းမႃးယဝ်ႉ မၼ်းၵေႃႈၵႂႃႇ၊ ပေႃးမၼ်းၵိူတ်ႇၶိုၼ်ႈ မၼ်းတင်ႈယူႇယဝ်ႉၵေႃႈ မၼ်းၵေႃႈၵႂႃႇဝႆႉၼင်ႇၵဝ်ႇ။ တုၵ်ႉၶၼႆႉ ဢမ်ႇၸႂ်ႈဝႃႈ မၼ်းတေထင်ဝႆႉယူႇ ပဵၼ်ဝၼ်း ပဵၼ်ဝူင်ႈ ပဵၼ်လိူၼ် ပဵၼ်ပီ ဢမ်ႇၸႂ်ႈ။ ႁဝ်းမႃးတႅၵ်ႈၼိူင်း မိူၼ်ၼင်ႇၵူၼ်း ပေႃႈႁဝ်း မႄႈႁဝ်းလႄႈသင်၊ ပီႈႁဝ်း ၼွင်ႉႁဝ်းလႄႈသင်၊ လုၵ်ႈႁဝ်း မေးႁဝ်းၼၼ်ႉလႄႈသင်၊ ၽူဝ်ႁဝ်းၼၼ်ႉလႄႈသင် ၵိုင်ႉၵၢင်ႉတၢႆၵႂႃႇ ၽၢတ်ႇတၢႆၵႂႃႇၸိူင်ႉၼႆ ၵေႃႈပဵၼ်ၼမ်ႉႁူၼမ်ႉတႃယူႇ။ တေႁႆႈယူႇ ထိုင်ဝၼ်းဝၼ်းထိုင်ၶမ်ႈၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ မိူဝ်ႈယုမ်ႉၵေႃႈယုမ်ႉ မိူဝ်ႈတၵ်ႉၶႅၵ်ႇတၵ်ႉသင်ၵေႃႈ ယုမ်ႉၵေႃႈမီးယူႇ။ ဢမ်ႇၸႂ်ႈဝႃႈ တေတိုၼ်းတၵ်ႉလႆႈလူဝ်ႇႁႆႈယူႇ ထိုင်ဝၼ်းၵေႃႈ ဢမ်ႇပဵၼ်ၼင်ႇၵဝ်ႇ။ တေယူႇ ပိူၼ်ႈႁႂ်ႈႁဝ်းႁၵ်ႉၼႃႇပၢၼ်တၢႆၼႆၵေႃႈ တေႁႂ်ႈယူႇ ထိုင်လိူၼ်ထိုင်ပီၵေႃႈ သမ်ႉဢမ်ႇၽွမ်ႉၼင်ႇၵဝ်ႇ။ ၵူၼ်းတၢႆၵေႃႈ သမ်ႉလူဝ်ႇၼႅတ်ႈပႅတ်ႈဝႆးဝႆး မၢင်ပွၵ်ႈၵေႃႈ လူဝ်ႇပႅတ်ႈယဝ်ႉၼႃႇ ပေႃးတၢႆၵေႃႈ ပေႃးလူဝ်ႇၼႅတ်ႈပႅတ်ႈ မိူဝ်ႈၽုၵ်ႈမိူဝ်ႈႁိုဝ်းယဝ်ႉၼႃႇ။ ပေႃးဝႆႉႁိုင်လႆႈ 3 ဝၼ်း 7 ဝၼ်းၵေႃႈ ဢမ်ႇထိုင်ယဝ်ႉ။ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းမိူဝ်ႈယူႇ မိူဝ်ႈမီးတူဝ်မီးၸႂ်တႄႉၵေႃႈလီ ႁၵ်ႉၵၼ်။ ပေႃးဝႃႈၸႂ်ၶၢတ်ႇၵႂႃႇယဝ်ႉၵေႃႈ သေလၢႆၵေႃႈသေလၢႆယူႇ။ ၵူၺ်းၵႃႈ တေႁႂ်ႈယူႇၸွမ်းတႄႉၵေႃႈ ဢမ်ႇယူႇလႆႈၼင်ႇၵဝ်ႇ။ ၵႃႈတေလႆႈၵႂႃႇၽဝ်ပႅတ်ႈ ၽင်ပႅတ်ႈၼင်ႇၵဝ်ႇ။ ႁဝ်းဝႃႈပိူင်တႅၵ်ႈမၼ်း ၵွပ်ႈၼၼ်လႄႈ တုၵ်ႉၶမၼ်းၶႂ်ႈပေႃႇၵိူတ်ႇၶိုၼ်ႈပဵၼ်မႃးၵိူတ်ႇၵေႃႈယဝ်ႉ မၼ်းဢမ်ႇၸႂ်ႈဝႃႈတေမၼ်ႈၵိုမ်းတႄႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဝႃႈယူႇၵပ်းတုၵ်ႉၶၵေႃႈ ယႃႇပေၵူဝ်မၼ်းၼႆ။ ယူႇၵပ်းသုၶၼႆၵေႃႈ ယႃႇပေတိတ်းသုၶၼႆ။ သုၶၼႆၵေႃႈ မၼ်းဢမ်ႇၸႂ်ႈတီႈယူႇထႃႇဝရမၼ်ႈၵိုမ်း။ ပေႃးဢဝ်ၼႂ်းၸႂ်ႁဝ်းဝႃႈတႄႉၵေႃႈ ၶႂ်ႈႁႂ်ႈမၼ်းတဵင်ႈယူႇ မိူၼ်ၼင်ႇၵၢင်ဝၼ်းၼႃႇ ၶႂ်ႈႁႂ်ႈမၼ်းၸၢႆႉ ပေႃးမၼ်းၶိုၼ်ႈတဵင်ႈၵေႃႈ ႁႂ်ႈမၼ်းတဵင်ႈယူႇ။ သုၶၼႆၵေႃႈ မၼ်းယူႇထႃႇဝရမၼ်ႈၵိုမ်း ၶႂ်ႈႁႂ်ႈမၼ်းလူႉ မၼ်းၵွႆ မၼ်းၵူၼ်ႇ မၼ်းပင်း။ ၵူၺ်းၵႃႈ မၼ်းဢမ်ႇဝႃႈလႆႈၼႃႇ။ သုၶၼၼ်ႉၼႆၵေႃႈ မၼ်းၵိူတ်ႇၶိုၼ်ႈတင်ႈယူႇ ၵေႃႈလူႉၵႂႃႇၼင်ႇၵဝ်ႇ။ မိူၼ်ၼၼ်ၼႃႇ။ ပေႃးႁဝ်းမေႃယူႇၸွမ်းဝေႇတၼႃႇယဝ်ႉၼႆၵေႃႈ ၸင်ႇဝႃႈ ဝေႇတၼႃႇၼႆၵေႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၵမ်းလဵဝ်။ ပေႃးႁဝ်းပွင်ႇၸိူင်ႉၼႆ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်း။ ၵူၺ်းဝႃႈ တုၵ်ႉၶၼႆႉ မၼ်းဢမ်ႇယူႇထႃႇဝရမၼ်ႈၵိုမ်း၊ သုၶၼႆႉ မၼ်းဢမ်ႇယူႇထႃႇဝရမၼ်ႈၵိုမ်း။ ၸင်ႇဝႃႈ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်းၼႆ ယူႇၵပ်းတုၵ်ႉၶ တေလႆႈႁဵၼ်းႁူႉယူႇၸွမ်းတုၵ်ႉၶ ၵူၺ်းၵႃႈဢမ်ႇတူဝ်တုၵ်ႉၶ၊ တေလႆႈႁဵၼ်းယူႇၸွမ်းသုၶ ၵူၺ်းၵႃႈဢမ်ႇတိတ်းသုၶ၊ ယူႇၵပ်းလေႃးၵ ၵူၺ်းၵႃႈဢမ်ႇတိတ်းလေႃးၵ။ မိူၼ်ၼင်ႇၼမ်ႉလႄႈၼမ်ႉမၼ်း ယူႇၸွမ်းၵၼ်ယူႇ ၵူၺ်းၵႃႈမၼ်းဢမ်ႇတိတ်းၵၼ်။ မိူၼ်ၼင်ႇၼမ်ႉတီႈယွတ်ႇၸိုမ်းဝႆႉတီႈဝႂ်ဝူဝ်ၼၼ်ႉၼႆၵေႃႈ မၼ်းယူႇၸွမ်းၵၼ် ၵူၺ်းၵႃႈမၼ်းဢမ်ႇတိတ်းၵၼ်လႆႈ။ မၼ်းၵေႃႈမိူၼ်ၼၼ်ၼႃႇ ပေႃးႁဝ်းမေႃယူႇ ၵူၼ်းႁဝ်းၼႂ်းလေႃးၵၼႆႉၵေႃႈ ပိူၼ်ႈဢမ်ႇမေႃယူႇၸွမ်းၼႆ မၼ်းတိတ်းၵၼ်ဝႆႉ မိူၼ်ၼင်ႇၼမ်ႉၼႆႉ ၼမ်ႉၼူမ်းၼႃႇ ပေႃးႁုင်ၸွမ်းၵၼ်ၵေႃႈ ပဵၼ်ဢၼ်လဵဝ်ၵၼ်ပႅတ်ႈ မၼ်းၵေႃႈတုၵ်ႉၶတိၵ်းတိၵ်းဢႃႈ။ ပေႃးႁဝ်းဢမ်ႇမေႃယူႇၸွမ်းလူၵ်ႈလေႃးၵၼႆႉၵေႃႈ ပေႃးႁဝ်းမေႃယူႇၸွမ်းလူၵ်ႈလေႃးၵတႄႉၼႆၵေႃႈ မၼ်းၵေႃႈဢၼ်လႂ်ဢၼ်ၼၼ်ႉ ႁဝ်းမေႃဝႆႉဝၢင်းၸႂ်လႆႈ တုၵ်ႉတူဝ်ၵူၺ်းၵႃႈ ဢမ်ႇတုၵ်ႉၸႂ်ၼႆၼႃႇ ၼႃႇတူဝ်ၵူၺ်းၵႃႈ မၼ်းဢမ်ႇၼႃႇၸႂ်ၼႆ ႁဝ်းမေႃယူႇၸွမ်းသၽႃႇဝပိူင်တႄႉ သဵတ်ႈၸႃႇတြႃး တီႈမၼ်းမီးတႄႉ ဢမ်ႇမီးၽႂ်လွတ်ႈလႆႈ ဢမ်ႇမီးၽႂ်ယၢပ်ႇလႆႈ ၵေႃႈၵႃႈတေလႆႈထူပ်းလႆႈၺႃး ၵိူတ်ႇမႃးၵေႃႈ တိုၼ်းဢမ်ႇမီးၽႂ်တေဝဵၼ်ႉဝႄႈလႆႈ လွင်ႈတၢင်းပဵၼ်ယူႇၼၼ်ႉ တိုၼ်းတေလႆႈထူပ်းၺႃးမၼ်းမႃး ၼမ်ၵေႃႈၵႄႇ ၵေႃႈတိုၼ်းတေလႆႈထူပ်း။ ၵွပ်ႈၼၼ်လႄႈ ပေႃးႁဝ်းမႃးႁူႉသၽႃႇဝပိူင်တႄႉ တီႈမၼ်းပဵၼ်ယူႇ မီးယူႇၼႆၵေႃႈ မၼ်းတေဢမ်ႇတုမ်ႉတိူဝ်ႉ။ ဢၼ်မၼ်းတုမ်ႉတိူဝ်ႉၼႆႉ ႁဵတ်းႁႂ်ႈႁဝ်းၼၵ်းဢူၵ်းၼၵ်းၸႂ်ၼၼ်ႉ ႁႃလွၵ်းလၢႆးၵူႈၸိူဝ်ႉၵူႈသမ်ႇသႅၼ်းပိူင် ၼင်ႇႁိုဝ်တူဝ်ၸဝ်ႈၵဝ်ႇၼႆႉ တေဢမ်ႇပဵၼ်ယေႃးၵႃႇ ဢမ်ႇၸဵပ်း ဢမ်ႇမႆႈ ဢမ်ႇၶႆႈၼႃႇ ဢမ်ႇၼၢဝ် ၼင်ႇႁိုဝ်လႄႈတူဝ်ၸဝ်ႈၵဝ်ႇၼႆႉ ပေႃးတေဢမ်ႇတၢႆငၢႆႈငၢႆႈ ပေႃးတေလႆႈယူႇမူၼ်ႈၵိၼ်ပျေႃႇ ပေႃးတေႁႂ်ႈမိူၼ်ဢူၵ်းမိူၼ်ၸႂ်ၼႆႉၼႆႉ ၵေႃႈႁႃလၢႆးၵူႈၸိူဝ်ႉၵူႈသမ်ႇသႅၼ်းပိူင်။ ၵူၺ်းၵႃႈ ႁႃၸိူဝ်ႉၵေႃႈလၢႆး သဵင်ႈၸိူဝ်ႉၵေႃႈလၢႆးၼႆၵေႃႈ မၼ်းဢမ်ႇပဵၼ်မိူၼ်ဢၼ်ႁဝ်းၶႂ်ႈပဵၼ်။ ဢၼ်ၼိုင်ႈႁၢႆ ဢဝ်ဢၼ်ၼိုင်ႈပေႃႇ ဢၼ်ၼိုင်ႈပေႃႇ ဢဝ်ဢၼ်ၼိုင်ႈႁၢႆ။ တီႈၼႆႈ ထၢင်ႇဝႃႈတေႁၢႆ သမ်ႉဢမ်ႇႁၢႆ၊ ယေႃးၵႃႇသမ်ႉၼမ်ၸွမ်းထႅင်ႈၼႆႉ မိူၼ်ၼင်ႇပဵၼ်ၵူၼ်းပဵၼ်ယေႃးၵႃႇ။ လူဝ်ႇငဝ်ႈပိုင်းမၼ်းၼႆႉၵေႃႈ ပဵၼ်မဵဝ်းလဵဝ်ၵူၺ်း၊ ႁဵတ်းၵႂႃႇႁဵတ်းမႃး ၵိၼ်ယႃႈၼမ်ပူၼ်ႉၵေႃႈ ယေႃးၵႃႇၼႆႉ ပေႃႇမႃးလၢႆၸိူဝ်ႉလၢႆလွင်ႈ။ ၵမ်းဢသၢႆဢဵင်ႇ ပဵၼ်ႁူင်းၶဝ်ႈဢႃႈ ၵမ်းလိူတ်ႈသုင်ဢႃႈ ၵမ်းယဵဝ်ႈဝၢၼ်ဢႃႈ ၸိူဝ်းၼႆႉ ၵမ်းပဵၼ်ရူၵ်ႈၵဝ်ႉဢႃႈ ၵမ်းပဵၼ်မရဵင်းဢႃႈ ၸိူဝ်းၼႆႉ မၼ်းမႃးၵူႈၸိူဝ်ႉၵူႈသမ်ႇသႅၼ်းပိူင်။ ဢၼ်ဝႃႈမၼ်းတေယွမ်းလူင်း မၼ်းဢမ်ႇမီး မၼ်းတိူဝ်းတွၼ်းၶိုၼ်ႈတိၵ်းတိၵ်းဢႃႈ။ မၼ်းလုၵ်ႉတီႈလႂ်မႃးလႃႇ လုၵ်ႉတီႈၸႂ်မႃး ဢွၼ်တၢင်းပိူၼ်ႈၼႃႇ မၼ်း ယေႃးၵႃႇၼႆႉ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်။ ၸွင်ႇဝႃႈ ၸႂ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးႁဝ်းမေႃဝႆႉဝၢင်းၸႂ်ၼႆႉ တၢၼ်ႇတေယူႇပွတ်းၵေႃႈ ယူႇယၢဝ်းဢႃႈ။ ပေႃးႁဝ်းမေႃဝႆႉဝၢင်းၸႂ်ၼႆႉ တၢၼ်ႇတေယူႇယၢဝ်းၵေႃႈ ယူႇပွတ်းပႅတ်ႈဢႃႈ။ တၢၼ်ႇဢသၢၵ်ႈတေယၢဝ်းၵေႃႈ သမ်ႉဢသၢၵ်ႈပွတ်းပႅတ်ႈၵေႃႈမီး။ ၵွပ်ႈၼၼ်ၼႆႉ ၸႂ်ၼႆႉပဵၼ်ငဝ်ႈ။ ပေႃးၸႂ်တူၵ်းၵေႃႈ ဢၼ်လႂ်ၵေႃႈ တူၵ်းမူတ်းဢႃႈ။ ၸႃႉမႃးယေး ႁဝ်းပႆယူႇလီ ႁဝ်းၵေႃႈ တူၵ်းၸွမ်းမူတ်းဢႃႈ။ ၵွပ်ႈပိူဝ်ႈၼၼ် ၵၢၼ်ႁဝ်းႁဵတ်းၵၢၼ်တြႃးဝိပသ်သၼႃႇၼႆႉ ႁဝ်းၽိုၵ်းဝႆႉၵူႈၸိူဝ်ႉၵူႈလွင်ႈဢႃႈ။ ၽိုၵ်းတူဝ်ဢမ်ႇၵႃး ၽိုၵ်းၸႂ်၊ ၽိုၵ်းၸႂ်ဢမ်ႇၵႃး ၽိုၵ်းၸဵပ်း။ မၼ်းမႃးလွၵ်းလႂ်လၢႆးလႂ်ၵေႃႈ လိူဝ်သေဢၼ်ၼႆႉ မၼ်းဢမ်ႇမီးဢၼ်လႂ်ဢႃႈ ၼႂ်းလေႃးၵလူင်။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ၶႂ်ႈပျေႃႇတူဝ်ပျေႃႇၸႂ် လႄႈသင် ၶႂ်ႈယူႇပျေႃႇယူႇမူၼ်ႈယူႇသိူဝ်း ႁႃလွင်ႈတၢင်းဝေႇတၼႃႇ ႁႃလွင်ႈတၢင်းဢၼ်ပျေႃႇမူၼ်ႈသိူဝ်းၼႆႉ ႁွင်ႉဝႃႈႁႃဝေႇတၼႃႇ ႁႃသုၶဝေႇတၼႃႇ ႁႃႁႂ်ႈမၼ်းထုၵ်ႇဢူၵ်းထုၵ်ႇၸႂ် ႁႂ်ႈမၼ်းပျေႃႇတူဝ်ပျေႃႇၸႂ် ၼႆႉၵေႃႈ မၼ်းႁႃၵၼ်ယူႇ တင်းဝၼ်းတင်းဝူင်ႈ တင်းလိူၼ်တင်းပီ မၼ်းၵေႃႈပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းမႃးၽိုၵ်းယူႇၸွမ်းမၼ်းလႆႈ ႁူႉၸၵ်းသဵတ်ႈၸႃႇတြႃး တီႈမၼ်းပဵၼ်ယူႇ ဢမ်ႇမီးၽႂ်လွတ်ႈလႆႈၵၢင်းလႆႈ တိုၼ်းတေလႆႈထူပ်းမၢၼ်ႇမၢၼ်ႇ။ ပေႃးဝႃႈယင်းတိုၵ်ႉမီးရုပ်ႈၼၢမ်ႇၶၼ်ႇထႃႇယူႇၼႆ လွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆၼႆႉ တိုၼ်းတေဢမ်ႇယၢၼ်လႆႈလႃးလႃး တိုၼ်းတေလႆႈထူပ်း။ ၵွပ်ႈပိူဝ်ႈၼၼ် မၼ်းဢမ်ႇယၢၼ်လႆႈလႃးလႃးၵေႃႈ ႁဝ်းလူဝ်ႇႁူႉလွင်ႈမၼ်းၼႃႇလႄႈ မၼ်းပေႃးတေယူႇၸွမ်းၵၼ်ၵႂႃႇလႆႈ ပေႃးတေမေႃဝႆႉဝၢင်းၸႂ်လႆႈၼၼ်ႉၼႆၵေႃႈ ၼၼ်ႉလႄႈ မၼ်းပေႃးတေယမ်ယမ် မိူၼ်ၼင်ႇႁဝ်းႁဵတ်းၵၢၼ် မိူၼ်ၼင်ႇႁဝ်း ႁဵတ်းယၢင်ႇၼိုင်ႈၸိူဝ်ႉၼိုင်ႈလွင်ႈလႄႈ မိူၼ်ၼင်ႇႁဝ်းယႃမၼ်းၼိုင်ႈၸိူဝ်ႉၼိုင်ႈလွင်ႈ ႁဝ်းၵေႃႈတေလႆႈၸႂ်ႉၶၢဝ်းယၢမ်း မိူၼ်ႁဝ်းတိုၵ်ႉယႃမၼ်းယူႇလႄႈသင် မိူၼ်ႁဝ်းတိုၵ်ႉႁဵတ်းၵၢၼ်ယူႇၼၼ်ႉလႄႈသင် မိူၼ်ႁဝ်းတိုၵ်ႉၵိၼ်ယူႇၼၼ်ႉလႄႈသင်ၼႆၵေႃႈ ႁႂ်ႈမၼ်းပေႃးဢိမ်ႇတႃႇလႆႈတႃႇၼၼ်ႉ ႁႂ်ႈမၼ်းပေႃးထိုင်မိူဝ်ႈလႂ်မိူဝ်ႈၼၼ်ႉ ႁႂ်ႈမၼ်းပေႃးယဝ်ႉမိူဝ်ႈလႂ်မိူဝ်ႈၼၼ်ႉၵႂႃႇ။ ၵၢၼ်ၵေႃႈမိူၼ်ၼၼ် လွင်ႈၵိၼ်ၵေႃႈမိူၼ်ၵၼ် လွင်ႈႁဵတ်းသင်သေၵေႃႈယဝ်ႉယႃႇ ႁႂ်ႈမၼ်းပေႃးထိုင်တီႈထိုင်တၢင်းၼႆၵမ်းၼိုင်ႈ။ ယွၼ်ႉၼၼ်လႄႈ ၼင်ႇႁိုဝ်ပေႃးတေယမ်ယမ်လီလီငၢမ်းငၢမ်း ၼင်ႇႁဝ်းပေႃးတေႁတ်းၸုၼ်ႉဝႃႈ မၼ်းဢမ်ႇၸႂ်ႈတူဝ်ၵဝ်တႄႉ ၸႂ်ၵဝ်တႄႉ မၼ်းဢမ်ႇၸႂ်ႈၸဵပ်းၵဝ်တႄႉၼၼ်ႉၼႆ ၸွင်ႇဝႃႈၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းၵေႃႈယၵ်ႉတူၺ်းလီလီ ယၵ်ႉတူၺ်းၼူၵ်ႉၼူၵ်ႉ ယၵ်ႉတူၺ်းလီလီ ဝူၼ်ႉတူၺ်းလီလီ ဝၢင်းတူၺ်းလီလီ ပဵၼ်ႁိုဝ်မီးႁိုဝ်မႃးႁိုဝ်ၵေႃႈယဝ်ႉ ႁဝ်းၵေႃႈ လူဝ်ႇႁဵတ်းၵၢၼ်ပၼ်မၼ်း လူဝ်ႇမေႃဝႆႉဝၢင်းပၼ်မၼ်း မႃးတီႈလႂ်ၵေႃႈ ႁႂ်ႈႁဝ်းႁူႉဢၼ်တၼ်းၸၢမ်းမၼ်းယူႇ ၵူႈၶိင်ႇၵူႈၶၢဝ်းယၢမ်း ၸွင်ႇတေဝႃႈမၼ်းပဵၼ်သဵတ်ႈၸႃႇ။ သဵတ်ႈၸႃႇၼႆႉ မၼ်းမီးတႄႉပဵၼ်တႄႉ တုၵ်ႉၶသဵတ်ႈၸႃႇလႄႈသင် တုၵ်ႉၶတီႈဢၼ်မၼ်းမီးတႄႉ သမုတယသဵတ်ႈၸႃႇလႄႈသင် ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈပဵၼ်တုၵ်ႉၶၼႆႉ မီးတႄႉ ၼိရေႃးထသဵတ်ႈၸႃႇ ၽူၼ်ဢၵျူဝ်းသုၶ ဢၼ်ဝႃႈၼႆႉ ပေႃးမီးတုၵ်ႉၶၵေႃႈ သုၶတိုၼ်းမီး၊ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီးၼႆႉ ႁွင်ႉဝႃႈ ဢမတ ဢၼ်ဝႃႈၼၼ်ႉ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ မၼ်းမီးတႄႉၼႆႉ ၼိရေႃးထသဵတ်ႈၸႃႇၼႆႉ မၼ်းပဵၼ် ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၵူၺ်းၵႃႈ သမ်ႉတေလႆႈႁဵတ်းႁိုဝ်လႄႈ ႁႂ်ႈမၼ်းလႆႈမႃးပဵၼ်မႃးမီးမႃးလႃႇ။ ပေႃးမၼ်းမီးၽူၼ်ဢၵျူဝ်းသုၶတႄႉၼႆၸိုင် ၵေႃႈတေလႆႈႁဵတ်းႁႂ်ႈႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်သဵၼ်ႈတၢင်းမၵ်ႉ ဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိ ၵေႃႈယွမ်ႈမီးသၢမ်ဢၼ်။ ဢဝ်ၺၢၼ်ႇပိၺ်ႇၺႃႇတၢင်းႁၼ်မၢၼ်ႇမႅၼ်ႈ ၺၢၼ်ႇပိၺ်ႇၺႃႇတၢင်းဝူၼ်ႉမၢၼ်ႇမႅၼ်ႈ ဢၼ်သၽႃႇဝ တီႈဢၼ်မၼ်းမီးတႄႉပဵၼ်တႄႉ ဝူၼ်ႉဝၢင်းသၽႃႇဝ တီႈဢၼ်ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵွပ်ႈၼၼ်လႄႈ ဢဝ်တူဝ်ႁဝ်းပဵၼ်တိုၼ်း ယၵ်ႉတူၺ်းၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ။ မိူဝ်ႈမၼ်းပႆႇၸဵပ်းၵေႃႈ ႁၼ်ပိူၼ်ႈယူႇ ႁၼ်ၶဝ်ယူႇ ႁၼ်မၼ်းယူႇ ႁၼ်ႁဝ်းယူႇ ၼၼ်ႉမၼ်းယင်းတိုၵ်ႉပဵၼ်ဢတ်ႉတတၢင်းၼွၵ်ႈၼႆႉ ယႃႉၵဝ်းႁဝ်း ၼိတ်ႉၸႃႉႁဝ်းတိၵ်းတိၵ်း။ ၵွပ်ႈၼၼ်လႄႈ ၼင်ႇႁိုဝ်လႄႈ ဢတ်ႉတတၢင်းၼွၵ်ႈၼႆႉ မၼ်းတေယဵၼ်ၵႂႃႇ မၼ်းတေမႃးၼိတ်ႉၸႃႉယႃႉၵဝ်းႁဝ်းလႆႈၼၼ်ႉၼႆၵေႃႈ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆႉ တုၵ်ႉၶတေၵိူတ်ႇဝႆႉ ၼႆၵေႃႈ ႁဝ်းၵေႃႈတေလႆႈသွၵ်ႈႁႃ ၼင်ႇႁိုဝ်လႄႈ ပေႃးႁၼ် တေလႆႈႁၼ်ၵဝ်ဢၼ်ဝႃႈၼၼ်ႉ။ ပေႃးႁၼ်ၵဝ်ၵေႃႈ မၼ်းႁၼ်ပိူၼ်ႈ ပေႃးႁၼ်ပိူၼ်ႈၵေႃႈ ယင်းတိုၵ်ႉပႆႇႁၼ်ၵဝ်တိူဝ်ႉ။ ၸင်ႇဝႃႈ ပိူင်လူင်မၼ်းတႄႉ ႁဝ်းလူဝ်ႇႁၼ်ၵဝ်။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ဢၼ်လႂ်။ ၵွပ်ႈၼၼ် ဢၼ်တီႈၵဝ်ႁၵ်ႉၼႃႇလိူဝ်ပိူၼ်ႈၼၼ်ႉ မၼ်းသမ်ႉႁၵ်ႉႁဝ်း မၼ်းသမ်ႉႁဵတ်းႁႂ်ႈႁဝ်းၵိူင်း ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ မီးႁူၵေႃႈႁႂ်ႈၼူၵ်ႇမႃး မီးတႃၵေႃႈႁႂ်ႈမူဝ်းမႃး မီးၶဵဝ်ႈၵေႃႈယႃႉႁႂ်ႈဝၢင်ႈ မီးၼိူဝ်ႉၼင်ၵေႃႈယႃႉႁႂ်ႈႁဵဝ်ႇ မီးတူဝ်လၼ်ႇၵၼ်ႇႁႅင်းယႂ်ႇၼႆၵေႃႈ ယႃႉႁႂ်ႈၵႂႃႇယၢပ်ႇမၢင်းယၢပ်ႇ ပႆယၢပ်ႇၵႂႃႇပႅတ်ႈမူတ်းမူတ်းသဵင်ႈသဵင်ႈ။ ဢၼ်ဝႃႈမၼ်းတေႁဵတ်းႁႂ်ႈႁဝ်းမီးႁႅင်းၶိုၼ်ႈ ႁဵတ်းႁႂ်ႈႁဝ်းၼုမ်ႇၶိုၼ်ႈ ႁဵတ်းႁႂ်ႈႁဝ်းပၢႆးယူႇလီၶိုၼ်ႈ ၸႂ်ႈၼႃႇ။ မၼ်းတိုၼ်းယႃႉႁဝ်းယူႇ တိုၼ်းဝၼ်း တိုၼ်းဝူင်ႈ တိုၼ်းလိူၼ် တိုၼ်းပီ၊ ၼိတ်ႉၸႃႉႁဝ်းယူႇ တိုၼ်းဝၼ်း တိုၼ်းဝူင်ႈ တိုၼ်းဝူၼ်ႉ တိုၼ်းလိူၼ် တိုၼ်းပီ။ မၼ်းၸႂ်ႈဝႃႈ တေႁဵတ်းႁႂ်ႈပၼ်ႁႅင်းႁဝ်း ၼၼ်ႉၸႂ်ႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉၼႆၵေႃႈ မၼ်းသမ်ႉႁၵ်ႉႁဝ်းၼၼ်ႉ။ တူဝ်ၼႆႉၵေႃႈမိူၼ်ၼၼ် ၸႂ်ၼႆႉၵေႃႈမိူၼ်ၼၼ် ဝေႇတၼႃႇၼႆႉၵေႃႈမိူၼ်ၼၼ် မၼ်းတိုၼ်းၸွမ်းၸႂ်ႁဝ်းလႃးလႃး။ ႁဝ်းၵေႃႈလူဝ်ႇၸွမ်းမၼ်း မၼ်းတိုၼ်းၸွမ်းႁဝ်းၼၼ်ႉ။ တႄႉၼႆႉ ႁဝ်းသမ်ႉတေလႆႈၽိုၵ်းႁႂ်ႈမၼ်းမႃးၸွမ်းႁဝ်း။ ဢၼ်ဝႃႈမႃးၸွမ်းႁဝ်းၼႆႉ ႁဝ်းလူဝ်ႇၶတ်းမၼ်း။ ဢၼ်ႁဝ်းၸွမ်းမၼ်းၼႆႉ ႁဝ်းသမ်ႉၸွမ်းမၼ်း ဢဝ်မၼ်းဝႃႈၵူႈၸိူဝ်ႉၵူႈလွင်ႈ မၼ်းသင်ႇၸိူဝ်ႉၵေႃႈ ဢဝ်မၼ်းဝႃႈသဵင်ႈသဵင်ႈ။ မိူၼ်ႁဝ်းပဵၼ်လုၵ်ႈလဵင်ႉမၼ်းၼၼ်ႉၼႃႇ မၼ်းၶႂ်ႈသင်ႇႁႂ်ႈႁဝ်းႁဵတ်းၸိူင်ႉၵႃႈလႂ် ႁဵတ်းၸွမ်းၸႂ်ဢၼ်တီႈမၼ်းသင်ႇ။ တႄႉၼႆႉ ႁဝ်းသမ်ႉပိၼ်ႇၶိုၼ်းမႃး ႁႂ်ႈမၼ်းပဵၼ်တီႈဢၼ်လွတ်ႈလႅဝ်းၵွၼ်းၶေႃ ႁႂ်ႈပဵၼ်တီႈမၼ်းထၢင်ႇႁၢင်ႈလီလီ ပဵၼ်ၵေႃႉဢၼ်လွတ်ႈလႅဝ်း ထုၵ်ႇပိူၼ်ႈတဵၵ်းတဵင်ၼၼ်ႉၼႃႇ ထၢင်ႇႁၢင်ႈ ပိူၼ်ႈႁွင်ႉဝႃႈ ဢိသရၼၼ်ႉၼႃႇ ၵႂၢမ်းထႆး လွတ်ႈလႅဝ်းၼၼ်ႉၼႃႇ ထၢင်ႇႁၢင်ႈ လႆႈႁဵတ်းလီလီ ဝူၼ်ႉလီလီ ထၢင်ႇႁၢင်ႈ လႆႈႁဵတ်းလီလီ လူဝ်ႇလႆႈဢဝ်ပိူၼ်ႈဝႃႈ တေလႆႈဢဝ်ႁဝ်းဝႃႈ။ ၵၢၼ်ဢၼ်ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ ႁဝ်းတေလႆႈႁတ်းၸုၼ်ႉ ႁတ်းၽႃႈႁတ်းဝၢင်း တူဝ် ၸိုဝ်ႈတူဝ်တေႃႇပႆ တီႈၼႆႈ ယုမ်ႇဝႃႈ မိူဝ်ႈပူၼ်ႉမႃးတႄႉ ႁဝ်းၵေႃႈႁၼ်ၽိတ်းယူႇတိၵ်းတိၵ်း ႁၼ်ဝႃႈမီးႁဝ်းတိၵ်းတိၵ်း မီးႁဝ်းပဵၼ်ႁဝ်း ပဵၼ်ၵဝ် ၵဝ်ပဵၼ် မီးၵဝ် ၵဝ်မီး တိၵ်းတိၵ်းဢႃႈ။ ၼၼ်ႉၼႃႇ တၢင်းႁၼ်ၽိတ်းၼႆႉ မၼ်းတိုၼ်းမီးဝႆႉၼင်ႇၼၼ်ယူႇယဝ်ႉ။ ပေႃးမၼ်းမီးလွင်ႈတၢင်းႁၼ်ၽိတ်းၵေႃႈ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉမီး ႁဝ်းၽိုၵ်းဝႆႉၼၼ်ႉ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်၊ မႃးတီႈၸႂ် ဢမ်ႇၸႂ်ႈၸႂ်၊ မႃးတီႈၸဵပ်း ဢမ်ႇၸႂ်ႈၸဵပ်း။ ပေႃးမၼ်းပဵၼ်တူဝ် မၼ်းပဵၼ်ယၢင်ႇပဵၼ်ရုပ်ႈ၊ ရုပ်ႈမၼ်းပဵၼ်ယၢင်ႇသိုပ်ႇပဵၼ်သိုပ်ႇ လူႉလႅၵ်ႈလၢႆႈၶၢႆႉၵႂႃႇ။ ပေႃးမၼ်းပဵၼ်ၸႂ် မၼ်းပဵၼ်ယၢင်ႇပဵၼ်ထၢတ်ႈလိၼ်ၼမ်ႉလူမ်းၾႆး၊ ထၢတ်ႈလိၼ်ၼမ်ႉလူမ်းၾႆး မၼ်းပဵၼ်ယၢင်ႇၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆၶူမ်းတႆၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ ဢၼ်ၼၵ်းဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ မၼ်းပဵၼ်သၽႃႇဝ ဢၼ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ။ ပေႃးမၼ်းၸႂ်ႈၸဵပ်း မၼ်းပဵၼ်သင် ပဵၼ်ဝေႇတၼႃႇထၢတ်ႈ။ ပေႃးပိူင်ပိုင်ႈဢိင်လိူဝ်သေ ရုပ်ႈထၢတ်ႈလႄႈ ၼၢမ်ႇထၢတ်ႈလႄႈ မၼ်းၸင်ႇတေၵိူတ်ႇၶိုၼ်ႈပဵၼ်ဝေႇတၼႃႇ တုၵ်ႉၶ သုၶ ဢုပဵၵ်ႉၶႃႇ။ ၵူၺ်းၵႃႈ တီႈဢၼ်ယၢမ်ႈႁူႉလႆႈလီလီၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ပေႃးပိူဝ်ႈၼၼ် မၼ်းၸႂ်ႈၸဵပ်းႁဝ်း ဢမ်ႇၸႂ်ႈ တုၵ်ႉၶႁဝ်း မၼ်းဢမ်ႇၸႂ်ႈ။ ပေႃးပိူင်ပိုင်ႈဢိင်လိူဝ်သေ ဢၼ်သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇလႄႈ မၼ်းၸင်ႇတေပဵၼ်တုၵ်ႉၶ။ ၵွပ်ႈပိူဝ်ႈၼၼ်ၼႆႉ လွင်ႈတၢင်းတီႈဢၼ်ႁဝ်းႁၼ်ယူႇၸိူင်ႉၼႆၼႆႉ ဢၼ်မေႃႁူႉမေႃဝၢင်းလႆႈၸိူင်ႉၼႆ ပဵၼ်သင် ပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး။ ဝႃႈႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းဢဝ်ထၢတ်ႈတြႃး သၢင်ႈယူႇၼႂ်းတူဝ်ၼႂ်းၸႂ် သၢင်ႈယူႇမၢၵ်ႇလမ်းႁူဝ်ၸႂ်ႁဝ်း ႁွင်ႉဝႃႈထၢတ်ႈတြႃးၼႆႉ။ ထၢတ်ႈတြႃးၼႆႉ ပဵၼ်သင်ၼႆ ပဵၼ်ဢၼတ်ႉတ။ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ၊ ထမ်း 84,000 ၼႆႉ ပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ဢေႇၵေႃး ထမ်ႇမေႃး ဢၼတ်ႉတတေႃး။ ထမ်းတင်းသဵင်ႈၼႆႉ ပွင်ႇဝႃႈ မီးဢၼတ်ႉတ ဢၼ်ၼိုင်ႈဢၼ်လဵဝ်၊ ထမ်း 84,000 ၼႆႉ။ ၵွပ်ႈၼၼ်လႄႈ ဢၼ်မၼ်းယမ်ယမ် လူဝ်ႇလႆႈၸႂ်ႉၶၢဝ်းယၢမ်းၼမ် လိူဝ်သေ ႁဝ်းလူဝ်ႇမေႃပွႆႇဝၢင်း။ ၵၢၼ်ပွႆႇဝၢင်းၼႆႉၵေႃႈ ပဵၼ်ဢၼတ်ႉတ။ မႃးတီႈတူဝ်ၵေႃႈ မၼ်းဢမ်ႇၸႂ်ႈတူဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်း။ ၼႆႉ မေႃႁူႉႁၼ်သၽေႃးၸိူင်ႉၼႆၼႆႉ ႁွင်ႉဝႃႈပဵၼ်ထမ်ႇမထၢတ်ႈ။ ဢဝ်ထၢတ်ႈ ထမ်ႇမထၢတ်ႈတြႃးၼၼ်ႉ ၵွၵ်းပႅတ်ႈ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ။ ၵွပ်ႈပိူဝ်ႈရုပ်ႈထၢတ်ႈ ဝေႇတၼႃႇထၢတ်ႈ ၼၢမ်ႇထၢတ်ႈၼႆႉ မၼ်းႁဵတ်းၵၢၼ်။ မၼ်းႁဵတ်းၵၢၼ်သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ပဵၼ်တုၵ်ႉၶၶၢၼ်ၸႂ် ယူႇၸိူင်ႉၼၼ်ၼႆႉ ဢဝ်ထမ်ႇမထၢတ်ႈတြႃးၼႆႉ ၵွၵ်းပႅတ်ႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ ဢဝ်ထၢတ်ႈတြႃးၵွၵ်းပႅတ်ႈ ၵွၵ်းဢွၵ်ႇ ၸင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ် ႁဵတ်ႇႁၢၵ်ႈငဝ်ႈဢၵျွင်း တုၵ်ႉၶ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်တူဝ်ၵဝ်ၸဵပ်း ၸႂ်ၼႆႉၸဵပ်းၼႃႇ ၵဝ်ၼႆႉၸဵပ်းၼႃႇ ၸဵပ်းၼႆႉမီးၵဝ် ၵဝ်ၼႆႉမီးၸဵပ်း ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ၸိူင်ႉၼႆၼႆႉ ႁၼ်လီလီ ဢၵျွင်းတုၵ်ႉၶၼၼ်ႉၼႆႉၵေႃႈ ၵွၵ်းပႅတ်ႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၸင်ႇဝႃႈ ဢဝ်ဢတ်ႉတ ဢဝ်ဢၼတ်ႉတၼၼ်ႉ ၵွၵ်းပႅတ်ႈဢတ်ႉတ ဢၼတ်ႉတ ၵွၵ်းပႅတ်ႈဢတ်ႉတ ဝႃႈ ထမ်းမီးႁၼ်ၼႆႉ ႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ သိမ်းယွတ်ႇ ပဵၼ်လူႉၼႆႉ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ သိမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈသင် ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅတ်ႈတတ်းပဵၼ်ဢၼတ်ႉတလႆႈ။